မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 18 လိူၼ်ထီႉ 1 2020 ၼႃႇၼေႃႈ၊ ပီတႆးႁဝ်း 2114 ၼီႈ ဝၼ်းသဝ် ၼႃႇၼေႃႈ။ ၶမ်ႈၶိုၼ်းၼႆႉ မႃးႁူပ်ႉမႃးၺႃးၵၼ် တင်းၶႃႈၸဝ်ႈယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈ ၼႃႇၼေႃႈ။ ၵေႃႈ ၶမ်ႈၶိုၼ်းၼႆႉ ၶၢဝ်းယၢမ်း 10 မူင်း 25 ၼႃးထီး ၼႆႉၼႃႇ မိူင်းၸိုင်ႈထႆး ၵေႃႈ မႃးႁူပ်ႉမႃးၺႃးၵၼ် တင်းၶႃႈၸဝ်ႈယွတ်ႈၼုမ်ႇ။ ၵေႃႈ ၶမ်ႈၶိုၼ်းၼႆႉ လၢႆးၵၢၼ်ပုၵ်းတႆးတိုၼ်ႇ ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈ ၼႆႉၼေႃႈ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ပၢင်ၵုမ် PPST ၼႆႉၼေႃႈ တီႈၸတ်းႁဵတ်းတီႈဝဵင်းၵဵင်းမႂ်ႇ ၸိုင်ႈထႆး ၼႆႉၼေႃႈ။ ပၢင်ၵုမ် PPST ပွၵ်ႈၵမ်းပႅတ်ႇ ၸတ်းႁဵတ်းတီႈဝဵင်းၵဵင်းမႂ်ႇ ၸိုင်ႈထႆး ၼႆႉ တႃႇၶၢဝ်းတၢင်း 3 ဝၼ်း ၼႆႉၼေႃႈ၊ ဝၼ်းထီႉ 17 ထိုင်ဝၼ်းထီႉ 19 ၼႆႉၼေႃႈ။ ယၢမ်းၵၢင်ၼႂ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လူင်းလၢႆးမိုဝ်း ၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA 10 ၸုမ်း ၸတ်းႁဵတ်းပၢင်ၵုမ်တီႈဝဵင်းၵဵင်းမႂ်ႇ ၸိုင်ႈထႆး။ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈၸူဝ်ႈၶၢဝ်း PPST မွၵ်ႇလၢတ်ႈၶေႃႈၵႂၢမ်း မႃးပိုတ်ႇပၢင်ၵုမ်ၵႂႃႇၼႆယဝ်ႉ။ ၵၢၼ်တေဢုပ်ႇဢူဝ်းၵၼ်ၵႂႃႇ တီႈပၢင်ၵုမ်ၼႆႉတႄႉ တွၼ်ႈတႃႇၶၵ်ႉၵၢၼ်ငမ်းယဵၼ် တၢင်းၼႃႈ လွင်ႈႁၢင်ႈႁႅၼ်း ဢုပ်ႇဢူဝ်းငူပ်ႉငီႉ တႃႇၽေႃႇၼမ်ႉၼႄတူဝ် ဢၼ်လႆႈဢုပ်ႇဢူဝ်းတူၵ်းလူင်းၵၼ် ပႅတ်ႇၶေႃႈ တီႈပၢင်ၵုမ် JICM ပွၵ်ႈၵမ်းပႅတ်ႇ တႃႇဝၢင်းၽႅၼ်ၵၢၼ်ငၢၼ်း ႁႂ်ႈလူင်းမိုဝ်းႁဵတ်းသၢင်ႈ ႁၢင်ႈႁႅၼ်း ႁႂ်ႈယဝ်ႉတူဝ်ႈသေ ႁႂ်ႈလႆႈၸတ်းႁဵတ်းပၢင်ၵုမ်လူင် 21 ႁူဝ်ပၢၵ်ႇပီ ၸွမ်းၼင်ႇၶၢဝ်းယၢမ်း တပ်ႉမၵ်ႉဝႆႉ ႁႂ်ႈလႆႈတိုတ်ႉၸၼ်ၶၢဝ်းယၢမ်း တႃႇႁဵတ်းပၢင်ၵုမ်လူင် 21 ႁူဝ်ပၢၵ်ႇပီ ၼႂ်းၶၢဝ်းတၢင်း 4 လိူၼ်ၼႃႇ ႁူဝ်ပီ 2020 ၼႆႉ ဝႃႈၼႆ။ လိူဝ်ၼၼ်ႉၼႃႇ တႃႇတေၶိုင်ပွင် ႁႂ်ႈၸုမ်းယိပ်းၵွင်ႈၵၢင်ႇ တၢင်ႇၸုမ်း မႃးၶဝ်ႈပႃးၼႂ်း NCA မႃးလႆႈၼၼ်ႉၼႃႇ ႁႂ်ႈလႆႈဝၢင်းၽႅၼ် တီႈပၢင်ၵုမ်ၵမ်းၼႆႉ လီလီသေ လူင်းမိုဝ်းႁဵတ်းသၢင်ႈၵႂႃႇ ဝႃႈၼႆ။ ၸွမ်သိုၵ်းလူင်ယွတ်ႈသိုၵ်း လႆႈတူၵ်းလၢတ်ႈ ပႃးၼႂ်းၶေႃႈၵႂၢမ်း ပၢင်ၵုမ် PPST ပွၵ်ႈၵမ်းပႅတ်ႇၼႆႉ ၸတ်းႁဵတ်းတီႈဝဵင်းၵဵင်းမႂ်ႇ ၸိုင်ႈထႆး တႄႇဢဝ်ဝၼ်းထီႉ 17 ထိုင်ဝၼ်းထီႉ 19 ၶႃႈ ပီႈၼွင်ႉၽူႈပၼ်ႁႅင်း။ ၸုမ်းယိပ်းၵွင်ႈၵၢင်ႇ လူင်းလၢႆးမိုဝ်း ၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA 10 ၸုမ်းၼၼ်ႉ သမ်ႉမိူၼ်ၼင်ႇၼႆၼေႃႈ။ ၸုမ်းထီႉၼိုင်ႈၼႆၼေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၶူဝ်းလၢႆး တီႈဢၼ်ၸွမ်သိုၵ်းလူင်ယွတ်ႈသိုၵ်းဢွၼ်ႁူဝ်ၼႆၼေႃႈ။ ၸုမ်းထီႉသွင် ၸုမ်းပူတ်းပွႆႇၸိူဝ်ႉၸၢတ်ႈပဢူဝ်းၼႆၼေႃႈ PNLO။ ၸုမ်းထီႉသၢမ်ၼေႃႈ တႅဝ်းႁူမ်ႈတုမ်ၸိူဝ်ႉၸၢတ်ႈၶျၢင်း CNF။ ၸုမ်းထီႉသီႇၼေႃႈ တႅဝ်းႁူမ်ႈတီႇမူဝ်ႇၶရႅတ်ႉတိၵ်ႉ လုၵ်ႈႁဵၼ်းမိူင်းမၢၼ်ႈပတ်းပိုၼ်ႉၼႆၼေႃႈ ARSDF ၼႆၼေႃႈ။ ၸုမ်းထီႉႁႃႈၼေႃႈ ႁူမ်ႈတုမ်ၸိူဝ်ႉၸၢတ်ႈယၢင်းၽိူၵ်ႇ KNU ၼႆၼေႃႈ။ ၸုမ်းထီႉႁူၵ်းၼေႃႈ တပ်ႉသိုၵ်းယၢင်းၵမ်ႉထႅမ်တီႇမူဝ်ႇၶရေႇသီႇၼႆၼေႃႈ DKBA။ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈယၢင်းၽိူၵ်ႇ KNU ၼႆၼေႃႈ တပ်ႉသိုၵ်းယၢင်းၵမ်ႉထႅမ်တီႇမူဝ်ႇၶရေႇသီႇၼႆၼေႃႈ။ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KN တပ်ႉသိုၵ်းယၢင်းၵမ်ႉထႅမ်တီႇမူဝ်ႇ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈယၢင်း ၶွင်ႇသီႇငမ်းယဵၼ်ၼႆၼေႃႈ KNLA PC ၼႆၼေႃႈ ပႃႇတီႇပူတ်းပွႆႇၸိူဝ်ႉၸၢတ်ႈရၶႅင်ႇ ALP ၸုမ်းလႃးႁူဝ်ႇ တီႇမူဝ်ႇၶရႅတ်ႉတိၵ်ႉ LDU လႄႈ ၸုမ်းပႃႇတီႇမိူင်းမွၼ်းမႂ်ႇ NMSP ၸဵမ်ၸိူဝ်းၼႆႉ ဝႃႈၼႆၼေႃႈ။ ဢၼ်ၼႆႉၵေႃႈ ၵဵဝ်ႇလူၺ်ႈလွင်ႈၼႆႉၼေႃႈ ပၢင်ၵုမ် PPST ၼႆႉၼေႃႈ ၵေႃႈမႃးႁဵတ်းတီႈၼႂ်းဝဵင်းၵဵင်းမႂ်ႇ ၸိုင်ႈထႆးဢႃႈ ပီႈၼွင်ႉၽူႈပၼ်ႁႅင်း။ တေမီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း 10 ၸုမ်းၼႆႉၼေႃႈ ယဝ်ႉၵေႃႈ ၸုမ်းသုၼ်ၵၢင်ငမ်းယဵၼ်မၢၼ်ႈၼႆႉၼေႃႈ PPST ၼႆႉၼေႃႈ ၵေႃႈၸတ်းႁဵတ်းပၢင်ၵုမ်ၵၼ်ၵႂႃႇ တီႈၼႂ်းဝဵင်းၵဵင်းမႂ်ႇ ၸိုင်ႈထႆးၼႆႉၼေႃႈ တင်ႈတႄႇဝၼ်းထီႉ 17 ထိုင်ဝၼ်းထီႉ 19 ၼႆႉၼေႃႈ ၶၢဝ်းတၢင်း 3 ဝၼ်းၼႆႉၼေႃႈ။ လွင်ႈဢုပ်ႇဢူဝ်းပၢင်ၵုမ်ပွၵ်ႈၵမ်းၼႆႉၵေႃႈ လွင်ႈၶၵ်ႉၵၢၼ်ငမ်းယဵၼ်ၼႆႉၼေႃႈ ႁႂ်ႈပေႃးလႆႈၽေႃႇၼမ်ႉၼႄတူဝ်ၵႂႃႇလႆႈၼၼ်ႉၼႆႉၼေႃႈ ၵေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၵေႃႈ ၶတ်းၸႂ်ယူႇ ၵူႈမူႇၵူႈၸုမ်းတႄႉတႄႉၼႆႉၼေႃႈ တေလႆႈမႃး မိူင်းႁူမ်ႈတုမ်ၼႆႉၼေႃႈ ၾႅတ်ႇတရႄႇ မိူင်းႁူမ်ႈတုမ် တီႈဢၼ်ၸႅတ်ႈၸၢင်ႇၼေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵူႈမူႇၵူႈၸုမ်းၼႆႉၼေႃႈ ႁႂ်ႈလႆႈမီး သုၼ်ႇလႆႈသုၼ်ႇပဵၼ် ႁင်းၶေႃလႆႈသုၼ်ႇ တႅပ်းတတ်းႁင်းၶေႃၼႆႉၼေႃႈ။ ဢၼ်ၼႆႉၵေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၼေႃႈ ၸုမ်းလူင်းလၢႆးမိုဝ်း NCA ၼႆႉၵေႃႈ ၶတ်းၸႂ်ယူႇ ႁင်းၽႂ်ႁင်းမၼ်း တႄႉတႄႉဝႃႈဝႃႈၼႆႉၼေႃႈ ပေႃးတေလႆႈမႃး သုၼ်ႇလႆႈသုၼ်ႇပဵၼ် ႁင်းၶေႃလႆႈသုၼ်ႇတႅပ်းတတ်းႁင်းၶေႃၼႆႉၼေႃႈ။ ဢၼ်ၼႆႉၵေႃႈ ပႂ်ႉတူၺ်းၵၼ်ၵႂႃႇၼႆႉၼေႃႈ ဝႃႈလွင်ႈတၢင်းမၼ်းတေပဵၼ်မႃးဝႆႉၸိူင်ႉႁိုဝ်ၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼေႃႈ။ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS ၼႆႉၼေႃႈ ဢဝ်ယႃႈမဝ်းၵမ်ၼႆႉၼေႃႈ ၵေႃႈသူင်ႇဢၢပ်ႈပၼ်တီႈ ၽၢႆႇတပ်ႉသိုၵ်းမၢၼ်ႈၶဝ်ၼႆႉၼေႃႈ တီႈဝဵင်းၵျွၵ်ႉမႄးၼႆႉၼေႃႈ ၶဝ်မႃး တူၺ်းဢၢၼ်ႇၶၢဝ်ႇၵႂႃႇၸွမ်းၵၼ်ၶႃႈ။ ဢၼ်ၼႆႉၵေႃႈ ဢိင်ဢဝ်ၶၢဝ်ႇမႃးတီႈ ၶၢဝ်ႇၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ။ မိူဝ်ႈၼႂ်းဝၼ်းထီႉ 18 ၼႆႉၼေႃႈ လိူၼ်ထီႉ 1 2020 ၼႆႉၼေႃႈ RCSS ဢဝ်ယႃႈမဝ်းၵမ် ဢၼ်တီႉၺွပ်းလႆႈၼႂ်းပိုၼ်ႉတီႈ ဢၢပ်ႈပၼ်သိုၵ်းမၢၼ်ႈ ယၢမ်းဝၢႆးဝၼ်း 2 မူင်း 25 မိၼိတ်ႉၼၼ်ႉၼႃႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ လႆႈဢဝ်ယႃႈမဝ်းၵမ် ဢၼ်ၵူတ်ႇထတ်းတီႉၺွပ်းလႆႈ တီႈၼိူဝ်သဵၼ်ႈတၢင်းလူင် မိူင်းလူင်ၵျွၵ်ႉမႄး ၸိုင်ႈတႆးပွတ်းႁွင်ႇ လွႆးဢၢပ်ႈပၼ် တီႈၼႂ်းမိုဝ်းသိုၵ်းမၢၼ်ႈ ယဝ်ႉတူဝ်ႈလီငၢမ်း ပၢင် လွႆးဢၢပ်ႈပၼ်ယႃႈမဝ်းၵမ်ၼႆႉ လႆႈၸတ်းႁဵတ်းၵႂႃႇ ဢွင်ႈတီႈမိူင်းတၢင်ႇ ၸႄႈဝဵင်းၵျွၵ်ႉမႄးသေ မီးၽူႈတၢင်တူဝ် RCSS လႄႈ ၽူႈတၢင်တူဝ်သိုၵ်းမၢၼ်ႈ ဢိၵ်ႇတင်းပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ ၶိုၼ်ႈႁွတ်ႈႁူႉႁၼ် ပဵၼ်သၢၵ်ႈသေႇလၵ်းထၢၼ် ၸွမ်းဝႃႈၼႆ။ ယူႇတီႈၸဝ်ႈသိုၵ်းၸၢႆးႁၢၼ် ၽူႈၸတ်းၵၢၼ်ႁွင်ႈၵၢၼ်ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈဢဝ်ယႃႈၾိၼ်ႇၽိူၵ်ႇ 10 ၵီႇလူဝ်ႇၼႆႉၼေႃႈ လႄႈ ယႃႈမႃႉ 78,141 မဵတ်ႉၼႆႉၼေႃႈ ဢၢပ်ႈပၼ်တီႈ ၶုၼ်သိုၵ်းလူင် သႃႇၼီႇဢွင်ႇၼႆႉၼေႃႈ ၽၢႆႇႁူမ်ႇလူမ်ႈသိုၵ်းမၢၼ်ႈ ၸႂ်ႉယႃႉၽႃႉ ၵျွၵ်ႉမႄးၵႂႃႇၼႆယဝ်ႉ။ ၵဵဝ်ႇလူၺ်ႈလွင်ႈ ယႃႈၾိၼ်ႇၽိူၵ်ႇ လႄႈ ယႃႈမႃႉၼႆႉသေ မိူဝ်ႈဝၼ်းထီႉ 13 လိူၼ်ထီႉ 1 2020 ၵေႃႈ တပ်ႉသိုၵ်းၸိုင်ႈတႆး RCSS လႆႈပႂ်ႉၵူတ်ႇထတ်း ၵူၼ်းၵႃႉၶၢႆယႃႈမဝ်းၵမ် တီႈၼိူဝ်သဵၼ်ႈတၢင်းလူင် မိူင်းလူင်ၵျွၵ်ႉမႄးသေ ၽွင်းတပ်ႉသိုၵ်းၸိုင်ႈတႆး တိုၵ်ႉၵူတ်ႇထတ်းၼႂ်းၵႃးၼၼ်ႉ ဢၼ်ယၢၼ်ႇမဵဝ်းၵျေႃႇ ဢႃႇယု 38 ပီ လႄႈ ၸူဝ်းမူဝ်းၵျေႃႇ ဢႃႇယု 33 ပီ သွင်ၵေႃႉပီႈၼွင်ႉ ႁေႃႈမႃးၼၼ်ႉၼႃႇ လႆႈထူပ်းႁၼ်ယႃႈၾိၼ်ႇၽိူၵ်ႇ 10 ၵီႇလူဝ်ႇၼႆႉၼေႃႈ လႄႈ ယႃႈမႃႉ 78,141 မဵတ်ႉၼႆယဝ်ႉ ဝႃႈၼႆဢႃႈ။ ၶႃသွင်ၵေႃႉ လၢတ်ႈၼႄ ၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး RCSS ဝႃႈ မိူဝ်ႈဝၼ်းထီႉ 10 လိူၼ်ထီႉ 1 2020 လႆႈလုၵ်ႉတီႈဝဵင်းလိူဝ်ႇ ၵႂႃႇၸူးၸၢႆးဢွင်ႇၼႅင်ႇ ဝဵင်းၵူတ်ႉၶၢႆလႄႈ သိုပ်ႇၵႂႃႇဢဝ်ယႃႈမဝ်းၵမ် ၼႂ်းပိုၼ်ႉတီႈ ၵွင်းၶႃးသေ တေၵႂႃႇၶၢႆပၼ်တီႈမိူင်းၵုတ်ႈ သင်ဝႃႈတီႈမိူင်းၵုတ်ႈ ဢမ်ႇႁပ်ႉသိုဝ်ႉဢဝ်ၼႆ တေသိုပ်ႇၵႂႃႇသူင်ႇတီႈၽႃၵၢၼ်ႉမိူင်းၶၢင် ဝႃႈၼႆဢႃႈ။ မိူဝ်ႈၼႂ်းပီ 2018 ၼၼ်ႉၵေႃႈ ယၢမ်ႈဢဝ်ယႃႈမဝ်းၵမ် ၼႂ်းပိုၼ်ႉတီႈၵွင်းၶႃး သူင်ႇထိုင်တီႈမိူင်းရၶႅင်ႇ သွင်ပွၵ်ႈၼႆယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၼႆႉၼေႃႈ တပ်ႉသိုၵ်းၸိုင်ႈတႆး RCSS/SSA ၼႆႉၼေႃႈ ၵေႃႈ ဢဝ်ယႃႈမဝ်းၵမ်ၼႆႉၼေႃႈ လႆႈမွပ်ႈဢၢပ်ႈပၼ်ၵႂႃႇတီႈ ၽၢႆႇတပ်ႉသိုၵ်းမၢၼ်ႈၶဝ်ၼႆႉၼေႃႈ။ ဢၼ်ၼႆႉၵေႃႈ ပႃးဝႆႉပႃးၼႂ်းလိၵ်ႈၶေႃႈမၢႆ ၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်း NCA ၼၼ်ႉမိူၼ်ၵၼ်ၼႆႉၼေႃႈ လွင်ႈ ပၢပ်ႇပၢမ်းယႃႈသဵပ်ႇတိတ်ႉၼႆႉၼေႃႈ ၵေႃႈလွင်ႈ တီႉၺွပ်းၵူၼ်းၶၢႆယႃႈမဝ်းၵမ်ၼႆႉၼေႃႈ။ ၼႆႉၵေႃႈပဵၼ် ပေႃႇလသီႇၶွင်ၼႆႉၼေႃႈ တပ်ႉသိုၵ်းၸိုင်ႈတႆး RCSS မိူၼ်ၵၼ်ၼႆႉၼေႃႈ။ ယဝ်ႉၵေႃႈ ပႃးၼႂ်း ၶေႃႈလႆႈၸႂ်ၼေႃႈ ၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်း NCA ၼႆႉၼေႃႈ။ ဢၼ်ၼႆႉၵေႃႈ တပ်ႉသိုၵ်းၸိုင်ႈတႆးၼေႃႈ RCSS ၵေႃႈ ၶတ်းၸႂ်တႄႉတႄႉဝႃႈဝႃႈသေလႄႈ ႁႂ်ႈပေႃးလႆႈ ၽေႃႇၼမ်ႉၼႄတူဝ်လႆႈၼၼ်ႉၼႆႉၼေႃႈ ၵေႃႈၼင်ႇႁိုဝ် ၼင်ႇၵႃႈပွင်ပဵၼ်လႆႈၼၼ်ႉၼႆႉၼေႃႈ ၵေႃႈလႆႈတီႉၺွပ်းလႆႈ ၵူၼ်းၵႃႉၶၢႆယႃႈမဝ်းၵမ်ၼႆႉၼေႃႈ လႄႈတင်းယႃႈမဝ်းၵမ်ၼႆႉၼေႃႈ ၵေႃႈဢဝ်သူင်ႇဢၢပ်ႈပၼ်တီႈသိုၵ်းမၢၼ်ႈၶဝ် ယဝ်ႉတူဝ်ႈလီငၢမ်းၼႆႉၼေႃႈ တီႈၸတ်းႁဵတ်းတီႈမိူင်းတၢင်ႉၼႆႉၼေႃႈ ၸႄႈဝဵင်းၵျွၵ်ႉမႄးၼႆႉၼေႃႈ မီးၽူႈတၢင်တူဝ် RCSS လႄႈ ၽူႈတၢင်တူဝ်သိုၵ်းမၢၼ်ႈၶဝ်ၼႆႉၼေႃႈ ႁပ်ႉဢဝ်ယႃႈမဝ်းၵမ်ၵႂႃႇၼႆႉၼေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇလီၼႆႉၼေႃႈ ၶၢဝ်ႇလီတွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ။ သင်ဝႃႈႁဝ်းၶႃႈ တပ်ႉသိုၵ်းၸိုင်ႈတႆးၼေႃႈ RCSS တပ်ႉသိုၵ်းၸိုင်ႈတႆးၶႃႈ ဢမ်ႇဝႃႈၸုမ်းလႂ်ၼႆႉၵေႃႈ လူဝ်ႇလႆႈမီး ပေႃႇလသီႇမိူၼ်ၵၼ်ၼႆႉၼေႃႈ လွင်ႈၵူတ်ႇထတ်းတီႉၺွပ်းၵူၼ်းသူႇသမ်း ၵႃႉၶၢႆယႃႈမဝ်းၵမ်ၼႆႉၼေႃႈ။ သင်ဝႃႈၶႃႈ ဢမ်ႇတီႉ ဢမ်ႇၺွပ်း ဢမ်ႇၽဵဝ်ႈၼႆႉၵေႃႈ မၼ်းတေၼမ်လိူဝ်မႃး မၼ်းတေတူဝ်ႈတွၼ်းမႃးၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ တေဢမ်ႇပေႃးၶႅမ်ႉၼႆႉၼေႃႈ။ သင်ဝႃႈမီးၵူၼ်းသူႇသမ်းၵိၼ်ယႃႈမဝ်းၵမ် ၼမ်လိူဝ်မႃးတိၵ်းတိၵ်းၼႆႉၼေႃႈ ဢၼ်ၼႆႉၵေႃႈ လႆႈဝႃႈပဵၼ်လွင်ႈလီၼႆႉၼေႃႈ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ တီႈမီး တပ်ႉသိုၵ်းၸိုင်ႈတႆးၶႃႈၼႆႉၼေႃႈ ၵေႃႈမီးဝႆႉလၢႆမူႇလၢႆၸုမ်းမိူၼ်ၵၼ်ၼႆႉ လူဝ်ႇလႆႈၸွႆႈၵၼ်ၶႃႈ။ ႁဝ်းၶႃႈ ယႃႇပေပႂ်ႉၵၼ်ၼႆႉၼေႃႈ ယႃႇပေပႂ်ႉၸုမ်းၼၼ်ႉၸုမ်းၼႆႉၼႆႉၼေႃႈ ႁဝ်းၶႃႈမီးၼႃႈတီႈပုၼ်ႈၽွၼ်းမိူၼ်ၵၼ်ၶႃႈ။ ၵွပ်ႈႁဝ်းၶႃႈပဵၼ်တပ်ႉသိုၵ်းၸိုင်ႈတႆး တပ်ႉသိုၵ်းမိူင်းတႆးၼႆႉၼေႃႈ တပ်ႉသိုၵ်းၶွင်ပေႃႈမႄႈၵူၼ်းမိူင်းၼႆႉၼေႃႈ ၵေႃႈလူဝ်ႇလႆႈၸွႆႈၵႅတ်ႇၶႄႁႄႉၵင်ႈပၼ် ၽေးၶဵၼ်ပေႃႈမႄႈၵူၼ်းမိူင်း ယဝ်ႉၵေႃႈ ၸွႆႈထႅမ်ပေႃႈမႄႈၵူၼ်းမိူင်းၼႆႉၼေႃႈ ပိူၼ်ႈၸင်ႇၵွႆႈႁွင်ႉဝႃႈ သိုၵ်းၵူၼ်းမိူင်းၼႆႉၼေႃႈ။ သင်ဝႃႈႁဝ်းၶႃႈ ပဵၼ်တပ်ႉသိုၵ်းၸိုင်ႈတႆး ပဵၼ်တပ်ႉသိုၵ်းၵူၼ်းမိူင်းၼႆႉၼေႃႈ သမ်ႉဢမ်ႇၸွႆႈထႅမ်ပေႃႈမႄႈၵူၼ်းမိူင်း ဢမ်ႇၵႅတ်ႇၶႄႁႄႉၵင်ႈပၼ် ၽေးၶဵၼ်ပေႃႈမႄႈၵူၼ်းမိူင်းၼႆႉ ပိူၼ်ႈတေႁွင်ႉသိုၵ်းၵူၼ်းမိူင်းယူႇၶႃႈႁႃႉၼေႃႈ။ ဢၼ်ၼႆႉၵေႃႈ ပဵၼ်ဝႆႉၸိူင်ႉၼႆၶႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈ ဝၼ်းၼႃႈၶႃႈ။ ၵေႃႈၵမ်းလိုၼ်းသုတ်းၼႆႉၼေႃႈ ၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈမႃးတိတ်းတၢမ်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉ တႄႉတႄႉဝႃႈဝႃႈၼႆႉၼေႃႈ ၵေႃႈဢဝ်ၵုင်ႇဢဝ်မုၼ် ပီႈၼွင်ႉတႆးၶႃႈ ၵူႈၵေႃႉၵူႈၵူၼ်းၼႆႉၼေႃႈ ၵေႃႈယွၼ်းသူးပၼ် ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်သၢမ်းသႃႇ ႁႂ်ႈလႆႈမီးငိုၼ်းမီးၶမ်းၵၼ် ၵူႈၵေႃႉၵူႈၵူၼ်း မႂ်ႇသုင်ၶႃႈ။